မိူင်းလွႆႁဝ်းၼႆႉ ဢၼ်ၶဝ်ဝႃႈၼၼ်ႉၶႃႈၼေႃႈ ပလွင်ပိၼ်ႇၼႄႇ ပလွင်ပိၼ်ႇၼႄႇ ဢၼ်ႁွင်ႉပၢဝ်ႇယူႇသေႇသေႇၼၼ်ႉၶႃႈၼေႃႈ တေလႆႈတႄႉယူႇႁိုဝ် ဢမ်ႇၼၼ်ၵေႃႈ တေပဵၼ်လူမ်းလႅင်ႉလၢႆၵူၺ်းႁိုဝ်ၼႆ ဝၼ်းမိူဝ်ႈၼႆႉ ႁဝ်းၶႃႈမႃးႁပ်ႉထွမ်ႇငိၼ်းၵႂႃႇၸွမ်းၵၼ်ၶႃႈၼေႃႈ။ ၸိူင်ႉႁိုဝ်ၶႃႈလႃႇၼႆ ယူႇတီႈတပ်ႉသိုၵ်း TNLA ၶဝ် ၵႂႃႇဢုပ်ႇတီႈတပ်ႉသိုၵ်းမၢၼ်ႈ တီႈဝဵင်းလူင်ၼေႇပျီႇတေႃႇၶႃႈၼေႃႈ။ ၼႃႈတီႈဢၼ်ၶဝ်ၵုမ်းၵမ်ဝႆႉယူႇ ၽွင်းယၢမ်းတေႃႈလဵဝ်ၼႆႉၼႆႉ ၼႂ်းပွတ်းႁွင်ႇၶႃႈၼေႃႈ ယူႇတီႈတပ်ႉသိုၵ်းမၢၼ်ႈ ၶဝ်တုၵ်းယွၼ်းတီႈတပ်ႉသိုၵ်းမၢၼ်ႈ ႁႂ်ႈမၵ်းမၼ်ႈပဵၼ် ပလွင်ပိၼ်ႇၼႄႇ ႁႂ်ႈမၵ်းမၼ်ႈပဵၼ်မိူင်းလွႆၵႂႃႇၼႆၶႃႈၼေႃႈ။ လႄႈဝၼ်းၼႆႉၵေႃႈ ထိုင်မႃးဝၼ်းထီႉ 20 ၶႃႈၼေႃႈ 7 လိူၼ် ပီ 2026 မိူဝ်ႈဝၼ်းထီႉ 19 7 လိူၼ် ဢမ်ႇၼၼ်ၵေႃႈ လိူၼ်ၵျူႇလၢႆႇ ပီ 2026 မိူဝ်ႈဝႃးၼၼ်ႉ ယူႇတီႈတႃႈၸူၵ်ႈၸႃးၼႆႉၶႃႈၼေႃႈ လႆႈဢွၼ်ၽူႈၼမ်းၼႂ်းတပ်ႉသိုၵ်း TNLA ၶဝ် တင်းမူတ်းတင်းသဵင်ႈၶႃႈၼေႃႈ ႁႃႈၵေႃႉ တႃႈၸူၵ်ႈၸႃးၼႆႉ ဢွၼ်ႁူဝ်ၼမ်းၼႃႈၼၼ်ႉၶႃႈၼေႃႈ ၵႂႃႇဢုပ်ႇဢူဝ်း တီႈဝဵင်းလူင်ၼေႇပျီႇတေႃႇ တီႈတပ်ႉသိုၵ်းမၢၼ်ႈၶဝ် ၼႂ်းပၢင်ဢုပ်ႇဢူဝ်းၼၼ်ႉသမ်ႉၼႆႉ ၶဝ်တေၸႃႉဢုပ်ႇၵႂႃႇ ၼႂ်းဝၼ်းမိူဝ်ႈၼႆႉ ဝၼ်းထီႉ 20 ၼႂ်း 7 လိူၼ် ဢမ်ႇၼၼ်ၵေႃႈ လိူၼ်ၵျူႇလၢႆႇ ပီ 2026 ၼႆႉၶႃႈၼေႃႈ။ လႄႈၼႆႉ ယူႇတီႈၼႂ်းၶွင်ႇၶၢဝ်ႇ BBC လႆႈႁၢႆးငၢၼ်းဝႃႈ ၵူၼ်းဢၼ်ၸမ်ၸႂ်ၵဝ်ၶဝ်ၶႃႈၼေႃႈ ၵူၼ်းဢၼ်ႁူႉၸွမ်း ၵဵဝ်ႇၵပ်းလွင်ႈၼႂ်းၶၢဝ်ႇငၢဝ်းႁူဝ်ၼႆႉလႆႈဝႃႈ ၼႂ်းပၢင်ဢုပ်ႇဢူဝ်းၼၼ်ႉ ၼႆၶႃႈၼေႃႈ မၼ်းပႃးဝႃႈ တပ်ႉသိုၵ်းလွႆ TNLA ၶဝ်ၼႆႉၼႆႉ တုၵ်းယွၼ်း ၼႂ်းၼႃႈတီႈၵုမ်းၵမ် ဢၼ်ၶဝ်ၵုမ်းၵမ်ဝႆႉယူႇ မိူၼ်ၸိူင်ႉၼင်ႇ ၼမ်ႉသၼ်ႇ ၼမ်ႉၶမ်း ၼႂ်းၸႄႈဝဵင်းၼမ်ႉသၼ်ႇ လႄႈ ၼႂ်းၸႄႈဝဵင်းၼမ်ႉၶမ်း လႄႈ ၼႂ်းၸႄႈဝဵင်းမိူင်းငေႃႉ လႄႈတင်း ၸႄႈဝဵင်းမိူင်းလူင် ယဝ်ႉ ၸႄႈဝဵင်းၼမ်ႉတူႈၶႃႈၼေႃႈ။ ၸိူဝ်းၼႆႉၼႆႉ ႁႂ်ႈမၵ်းမၼ်ႈပဵၼ် ၼႃႈတီႈဢုပ်ႉပိူင်ႇ လႄႈ သမ်ႉၵႃႈ ႁႂ်ႈမၵ်းမၼ်ႈပဵၼ် မိူင်းလွႆပႅတ်ႈ ပလွင်ပိၼ်ႇၼႄႇၼၼ်ႉၶႃႈၼေႃႈ ပလွင်ပိၼ်ႇၼႄႇၼႆႉ ၵူၺ်းၵႃႈဝႃႈ ယူႇတီႈတပ်ႉသိုၵ်းမၢၼ်ႈၶဝ်သမ်ႉ တွင်ႈသမ်ႉတေယွမ်းပၼ်ႁိုဝ် ဢမ်ႇၼၼ်ၵေႃႈ ဢမ်ႇပၼ်ႁိုဝ်ၼႆႉ ႁဝ်းၶႃႈမႃးပႂ်ႉတူၺ်းၵႂႃႇၸွမ်းၵၼ်ထႅင်ႈၵမ်းၼိုင်ႈၶႃႈၼေႃႈ။ ၵူၺ်းၵႃႈဝႃႈ ပဵၼ်ၸိူင်ႉႁိုဝ်သေၵေႃႈလီၼႆႉ ယူႇတီႈတပ်ႉသိုၵ်းမၢၼ်ႈယိုတ်းမိူင်းလႆႈၵေႃႈဝႃႈ ၼမ်ႉတူႈ ၼႂ်းၸႄႈဝဵင်းၼမ်ႉတူႈလႄႈ ၼႂ်းၸႄႈဝဵင်းၼမ်ႉၶမ်းၼႆႉၼႆႉ ႁႂ်ႈမွပ်ႇဢၢပ်ႈပၼ်ၶဝ်ၶိုၼ်းၼႆၶႃႈၼေႃႈ ၶဝ်ယၢမ်ႈတုၵ်းယွၼ်းမႃးသေႇသေႇ။ ၵူၺ်းၵႃႈဝႃႈ တပ်ႉသိုၵ်းလွႆ TNLA ၵေႃႈ ၶဝ်လႆႈပၼ်ၵႂႃႇ မိူင်းၵုတ်ႈလႄႈတင်း မိူင်းမိတ်ႈၼၼ်ႉၶႃႈၼေႃႈ လႆႈပၼ်ၵႂႃႇၵေႃႈ ၼႆႉတႄႉၵေႃႈ သဵင်ၵေႃႈဢမ်ႇလႆႈတႅၵ်ႇ။ ၵူၺ်းၵႃႈဝႃႈ မၢၼ်ႈသမ်ႉယွၼ်းထႅင်ႈ ၼမ်ႉတူႈလႄႈတင်း ၼမ်ႉၶမ်းၼႆၶႃႈၼေႃႈ။ ပေႃးၶႃႈမႃးတူၺ်းၼႂ်းပၵ်းပိူင်လၵ်းမိူင်း ပီ 2008 မၼ်းသမ်ႉ တႅမ်ႈဝႆႉၶႃႈၼေႃႈ ၵဵဝ်ႇၵပ်းဝႆႉလွင်ႈ ဢၼ်သင်ဝႃႈ ၶႂ်ႈလႆႈၸႄႈမိူင်း ၶႂ်ႈၽႄဢွၵ်ႇၸႄႈမိူင်းၼၼ်ႉၶႃႈၼေႃႈ ၵေႃႈ သင်ဝႃႈၶႂ်ႈၽႄဢွၵ်ႇ ပေႃးၼႆၸိုင်ၼႆႉ ပေႃးဢဝ်ပိူင်တီႇမူဝ်ႇၶရေႇသီႇဝႃႈၶႃႈၵၼ်ၼေႃႈ ႁူဝ်ၵူၼ်း ၵူၼ်းၼႂ်းပိုၼ်ႉတီႈ ဢၼ်တွတ်ႈၶႅပ်းၵၢင်ၸႂ် ဢၼ်မီးသုၼ်ႇတွတ်ႈၶႅပ်းၵၢင်ၸႂ်ၼၼ်ႉ ပေႃးဝႃႈတွတ်ႈၶႅပ်းၵၢင်ၸႂ် ၽႂ်လႆႈၼမ်ၵေႃႈ မၼ်းသမ်ႉတေလႆႈၽႄဢွၵ်ႇၸိုင်ႈမိူင်းလႆႈ ၼႂ်းပၵ်းပိူင်လၵ်းမိူင်း ပီ 2008 ၼႂ်းပႅၵ်ႇ 53 ၵႃႉၵီႈၼၼ်ႉၶႃႈၼေႃႈ။ ဢၼ်ၼၼ်ႉၼႆႉ ပေႃးၶဝ်ႈမႃးတူၺ်းၼႆႉ ၵႃႈၵွၼ်ႇပူၼ်ႉမႃး မိူဝ်ႈၽွင်းပၢင်လိူၵ်ႈတင်ႈပူၼ်ႉမႃးၼၼ်ႉၶႃႈၼေႃႈ မၢင်တီႈမၢင်တၢင်းၼႆႉၼႆႉ ၶႃႈၵေႃႈယၢမ်ႈလၢတ်ႈလူင်းၶႃႈၼႃႇ ပီႈၼွင်ႉလွႆႁဝ်းၶႃႈၼႆႉ တပ်ႉသိုၵ်းမၢၼ်ႈၶဝ် မိူၼ်ၸိူင်ႉၼင်ႇ ပႃႇတီႇသင်ႇသီႈၶဝ်ၼႆႉၼႆႉ ၶဝ်ၵေႃႈယၢမ်ႈဢဝ်ငိုၼ်းသိုဝ်ႉ ႁႂ်ႈပီႈၼွင်ႉလွႆၶဝ် ၵႂႃႇတွတ်ႈပၼ်ၶဝ် ၸိူင်ႉၼႆၶႃႈၼေႃႈ။ ပေႃးၶဝ်ႈမႃးတူၺ်းၼႆႉ မိူၼ်ၸိူင်ႉၼင်ႇ ဢမ်ႇဝႃႈၼႂ်းပိုၼ်ႉတီႈ မၢင်ပိုၼ်ႉတီႈ တၢင်းႁဝ်းဝႆႉၶႃႈၼေႃႈ တၢင်ႇတီႈတၢင်ႇတၢင်းၵေႃႈ တေႃႇၼင်ႇၼၼ် ပေႃးဝႃႈ မူႇဝၢၼ်ႈတႆးသွင်ဝၢၼ်ႈၼႆႉ မူႇဝၢၼ်ႈပီႈၼွင်ႉလွႆ ဝၢၼ်ႈၼိုင်ႈၼႆႉၵေႃႈ ပီႈၼွင်ႉတႆးယင်းပေႉၶႃႈၼႃႇ။ ယွၼ်ႉသင်ၼႆ ႁူဝ်ၵူၼ်းပီႈၼွင်ႉတႆးႁဝ်းၶႃႈၼႆႉ မၼ်းဢေႇမႃးၵူႈမိူဝ်ႈၵူႈဝၼ်းလႄႈ ၵမ်ႈၽွင်ႈၵေႃႈ ပၢႆႈၵႂႃႇမိူင်းထႆးမိူင်းၶႄႇ လႄႈ ၵမ်ႈၽွင်ႈၵေႃႈ သမ်ႉၵိူတ်ႇလုၵ်ႈဢေႇၼၼ်ႉၶႃႈၼႃႇၼေႃႈ။ ပေႃးၵိူတ်ႇလုၵ်ႈဢေႇယဝ်ႉၼႆၵေႃႈ ႁူဝ်ၵူၼ်းတႆးႁဝ်းၶႃႈၵေႃႈ မၼ်းဢမ်ႇၼမ် မၼ်းဢမ်ႇပဵင်းပေႃးလႄႈၼႆႉ ပီႈၼွင်ႉလွႆႁဝ်းၶဝ် ၶဝ်ၼႆႉ ၶဝ်ဢမ်ႇဢွၵ်ႇဝၢၼ်ႈဢွၵ်ႇၼႃးၶဝ်လူးၼေႃႈ။ ပေႃးၶဝ်ၵႂႃႇၼႂ်းဝၢၼ်ႈပီႈၼွင်ႉလွႆၶဝ်ၼႆႉၼႆႉ သုၼ်ႇယႂ်ႇၵမ်ႈၽွင်ႈၼမ် ၶဝ်ဢမ်ႇဢွၵ်ႇၵႂႃႇတၢင်းလႂ် ၶဝ်ဢမ်ႇၵႂႃႇဝၢၼ်ႈတႂ်ႈမိူင်းၼိူဝ် မိူၼ်ပီႈၼွင်ႉတႆးႁဝ်းၶႃႈၼၼ်ႉၼႃႇ။ သၢမ်ပၢၼ်ၸဵတ်းသႅၼ်းၼႆႉ ၶဝ်မီးၵူႈမဵဝ်းၶႃႈၼေႃႈ။ ဢမ်ႇဝႃႈၵူၼ်းထဝ်ႈ ဢမ်ႇဝႃႈပၢၼ်ၵၢင် ဢမ်ႇဝႃႈလုၵ်ႈဢွၼ်ႇၼႆႉ လႅၼ်ႈၸွမ်းၸႄႈၵိဝ်ႇ ၸွမ်းၸႄႈ ၼႂ်းဝၢင်းႁိူၼ်းၶဝ်ၸိူဝ်းၼၼ်ႉ သမ်ႉပေႃးတဵမ်ၵႂႃႇသဵင်ႈၼေႃႈ။ ပေႃးၶဝ်မႃးတူၺ်းၼႆႉ ပေႃးႁူဝ်ၵူၼ်းဝႃႈတႄႉၼႆႉ ပေႃးလွင်ႈပိၼ်ႇၼႆႉ ဢၼ်ဝႃႈၼၼ်ႉၼႆႉ သင်ဝႃႈမီးပၢင်လိူၵ်ႈတင်ႈ လႄႈ သင်ဝႃႈတွတ်ႈၶႅပ်းၵၢင်ၸႂ်မႃးတႄႉတႄႉၸိုင်ၼႆႉ ၶႄႇၽဝ်ႇၸၢင်ႈလႆႈယူႇ ၼႆၼၼ်ႉၶႃႈၼေႃႈ။ ၵူၺ်းၵႃႈဝႃႈ ပဵၼ်ၸိူင်ႉႁိုဝ်ၵေႃႈလီ ဢၼ်ၶဝ်ဢုပ်ႇၵၼ်ၼႆႉတႄႉၵေႃႈ တီႈတပ်ႉသိုၵ်းမၢၼ်ႈၼႆႉ တေပဵၼ်ၸွမ်သိုၵ်းယႃႇပေႉ ဢွၼ်ႁူဝ်ၼမ်းၼႃႈၼၼ်ႉၶႃႈၼေႃႈ။ လႄႈ တပ်ႉသိုၵ်းမၢၼ်ႈသမ်ႉ တွင်ႈတေပၼ်ႁိုဝ် ဢမ်ႇပၼ်ၼႆ ႁဝ်းၶႃႈမႃးပႂ်ႉတူၺ်းၵႂႃႇၸွမ်းၵၼ်ထႅင်ႈၵမ်းၼိုင်ႈၶႃႈၼေႃႈ။ ဝၼ်းမိူဝ်ႈၼႆႉၶႃႈၼေႃႈ ယင်းပႆႇဢွၵ်ႇမႃးၶႃႈၼႃႇ ၶၢဝ်ႇၼႆႉၶႃႈၼႃႇ။ ၵူၺ်းၵႃႈဝႃႈ ပဵၼ်ၸိူင်ႉႁိုဝ်ၵေႃႈလီၼႆ ၶဝ်တႄႉၵေႃႈဝႃႈ ပေႃးဝႃႈတပ်ႉသိုၵ်းမၢၼ်ႈယိုတ်းမိူင်းၼႆၼႆႉ မွပ်ႇဢၢပ်ႈပၼ်ၶဝ် ၼႂ်းၼႃႈတီႈၵုမ်းၵမ် ဢၼ်ၶဝ်တိုၵ်ႉၵုမ်းၵမ်ဝႆႉယူႇတေႃႈလဵဝ်ၼႆႉၼႆႉ ပဵၼ်ပလွင်ႈပိၼ်ႇၼႆၵေႃႈယဝ်ႉၸိုင် ၶဝ်တေဢမ်ႇၽၢတ်ႇဢွၵ်ႇမိူင်းႁူမ်ႈတုမ်ၼႆၶႃႈၼေႃႈ။ ဢေႃႈၶႃႈ ၵဵဝ်ႇၵပ်းလွင်ႈၶၢဝ်ႇငၢဝ်းၼႆႉၵေႃႈ ပီႈၼွင်ႉတႆးၵေႃႉတႆးသဵဝ်ႇၶဝ် မီးတၢင်းႁၼ်ထိုင်ၸိူင်ႉႁိုဝ်ၵေႃႈ ပၼ်ဝႆႉတၢင်းႁၼ်ထိုင်သေ ၸဝ်ႈဝႆႉတၢင်းတႂ်ႈဝီႇတီႇဢူဝ်ႇၶူဝ်ၼႆႉလႆႈၶႃႈၼေႃႈ။ မႂ်ႇသုင်တင်းမူတ်းတင်းသဵင်ႈၶႃႈ။ ၵဵပ်းသိုပ်ႇပိုၼ်ၽႄႈ ၶၢဝ်ႇယွတ်ႈဢိၼ်း။